ၵူၼ်းဢၼ်ယူႇၵုင်းထဵပ်ႈ မၢင်ၽဝ်ႇတေႁူႉၸၵ်းတီႈၼႆႈၶႃႈ။ မီးၽႂ်ယၢမ်ႈမႃးလၢႆပွၵ်ႈယဝ်ႉၽွင်ႈ ဢမ်ႇၼၼ်ၵေႃႈ မီးၽႂ်ပႆႇယၢမ်ႈမႃးၽွင်ႈၶႃႈ။ ၶႃႈတႄႉၵေႃႈ တၢင်းတိုၵ်ႉမႃးထိုင်တီႈၼႆႈၼႆႉ ပဵၼ်ပွၵ်ႈဢွၼ်တၢင်းသုတ်းၶႃႈ။ ဢဝ်မႃးမိူင်းထႆးၼႆႉ 3 ပီယဝ်ႉသေတႃႉၵေႃႈၼႆႉ တၢင်းတိုၵ်ႉမႃးလႄႇပဵၼ်ပွၵ်ႈၼႆႉ ပွၵ်ႈဢွၼ်တၢင်းသုတ်းၶႃႈ။ ယၢမ်ႈယိၼ်းၸိုဝ်ႈမႃးတႄႉၵေႃႈ ႁိုင်ယဝ်ႉ။ မႂ်ႇသုင်ၶႃႈ မိူဝ်ႈလဵဝ်ၵေႃႈ မႃးၽႅဝ်ဝႆႉတီႈဝတ်ႉဢရုၼ်း တီႈၵုင်းထဵပ်ႈၶႃႈဢေႃႈ။ ၾူၼ်ၵေႃႈတိုၵ်ႉႁႃတူၵ်းယဝ်ႉၵူၺ်း မႃးယူႇၵုင်းထဵပ်ႈၼႆႉ 3 ပီပၢႆယဝ်ႉၵူၺ်းၵႃႈ တၢင်းတိုၵ်ႉယၢမ်ႈမႃးထိုင်ဝတ်ႉဢရုၼ်းၼႆႉ ပဵၼ်ပွၵ်ႈဢွၼ်တၢင်းသုတ်းၶႃႈ။ မႃးလႄႇၸွမ်းပႃႈပႃႈ မူႇၸေႊၶဝ်ၶႃႈ။ ပႃႈပႃႈမူႇၸေႊၶဝ် လုၵ်ႉတီႈမူႇၸေႊႁႄႉၵေႃႈ ၵႂႃႇလႄႇမိူင်းသီႇရိလင်ႇၵႃႇမႃး ၶိုၼ်းမႃးလႄႇတီႈၵုင်းထဵပ်ႈႁႄႉၵေႃႈ မိူဝ်ႈၼႆႉ ပႃႈပႃႈၶဝ်ႁွင်ႉၶႃႈၼေႃႈ ၵေႃႈၸူဝ်ႈၶိုၼ်းမႃးလႄႇၸွမ်းၶႃႈ။ ဢူဝ်ႈ ၵတ်းယဵၼ်ၸႂ်လီပႄႇၸႂ်ၶႃႈ။ ၾူၼ်ၵေႃႈတူၵ်းယဝ်ႉႁႄႉၵေႃႈ မိူဝ်ႈလဵဝ်ၵေႃႈ ၾူၼ်ယွႆႈယွႆႈ ၵတ်းၵႃႈၾူၼ်မႃးယႂ်ႇၶႃႈလႃႈ။ တေၼႄပၼ်ၶႃႈၼႃႇ ဝႃႈမၼ်းႁၢင်ႈလီၸိူင်ႉႁိုဝ်။ မီးၽႂ်ယၢမ်ႈမႃးတီႈဝတ်ႉဢရုၼ်း တီႈၵုင်းထဵပ်ႈၼႆႉၽွင်ႈၶႃႈ။ တီႈၼႆႈတေမီးၵူၼ်းၼွၵ်ႈမိူင်းမႃးလႄႇၼမ်ပႄႇၸႂ်ၶႃႈဢေႃႈ။ ၼႆႉၶႃႈ ႁၢင်ႈလီႁၢင်ႈလီယဝ်ႉဢႃႈ။ ဢူဝ်းႁူဝ်း တၢင်းၼွၵ်ႈၼႆႉ ၼိုင်ႈၶဵၼ်းႁၢင်ႈလီသဵၼ်ႈၼႆႉၶႃႈၼႃႇ ဝတ်ႉဢရုၼ်းတီႈၵုင်းထဵပ်ႈၶႃႈ။ ယဝ်ႉၵေႃႈတေၶိုၼ်ႈၶူဝ်လွႆႁႄႉၵေႃႈ ၶိုၼ်ႈၵႂႃႇဝႆႉထႅင်ႈ။ ၼႆႉၶႃႈ။